မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 2 လိူၼ်မေႇ 2020 ၼႆႉ ၾူၼ်ပႃးမၢၵ်ႇႁဵပ်းတူၵ်း လူမ်းၽတ်ႉႁႅင်း လင်ႁိူၼ်းၵူၼ်းဝၢၼ်ႈပိဝ် ၵူၼ်ႇပင်းလၢႆသိပ်းလင် ၼႂ်းၸႄႈဝဵင်းၼမ်ႉၸၢင်။ ဢၼ်ၺႃးၼမ်လိူဝ်ပိူၼ်ႈၵေႃႈ ပဵၼ်ဝၢၼ်ႈပၢင်ႇ ဢၼ်မီးတၢင်းၸၢၼ်းဝဵင်းၼမ်ႉၸၢင် ယၢၼ်ၵႆဝဵင်းမွၵ်ႈ 1 လၵ်းၶိုင်ႈၼၼ်ႉ။ ၼႆႉၵေႃႈ လူမ်းလႆႈၽတ်ႉဢဝ် လင်ၶႃးႁိူၼ်းၵူၼ်းဝၢၼ်ႈ လင်ၶႃးဝတ်ႉဝႃး လင်ၶႃးႁူင်းႁဵၼ်းသွၼ်လိၵ်ႈၸိူဝ်းၼႆႉ ပိဝ်တင်းၼမ်ၼႆၶႃႈ။ ဢေႃႈ တင်းမၢၵ်ႇႁဵပ်းတင်းၾူၼ်ၼႆႉၼႆၶႃႈၼႆႉ မိူၼ်ၸိူင်ႉလုၵ်ႉၼႃႈတၢင်းမႃးၵေႃႈ ၾူၼ်တင်းလူမ်းတင်းမၢၵ်ႇႁဵပ်းၼႆႉၼႆ မၼ်းၵူဝ်မႃးဢေႃႈၵေႃႈ မွၵ်ႈ 3 မူင်းပၢႆၼႆႉဢေႃႈ။ ၵေႃႈထူပ်းပႆ မၼ်းၺႃးၵျွင်းမုၼ်ၸဝ်ႈဢေႈ တလွၵ်းၵေႃႈၺႃး ၵျွင်းသွၼ်လိၵ်ႈၵေႃႈၺႃး လင်ႁိူၼ်းၵေႃႈၺႃးၼႆၶႃႈၼႃႇ။ ဢိူဝ်ႈ ပေႃးပႃးၼွၼ်းဢိတ်းၼႆႉ ၶႃႈၼပ်ႉတူၺ်း ၶႃႈမီးမွၵ်ႈ 30 ပၢႆၼႆဢေႃႈ။ ဢေႃႈ ၵမ်ႈၽွင်ႈၵေႃႈ ၼွၼ်းႁိူၼ်းတဵမ်ၼွၼ်း ၵမ်ႈၽွင်ႈၵေႃႈ ဢၼ်ႁိူၼ်းသွင်ထပ်ႉ ၼွၼ်းထပ်ႉတႂ်ႈၼႆၶႃႈဢေႃႈ။ ယၢမ်းဝႃႈ ၸႃႉမီးထပ်ႉၼိုင်ႈၼႆႉ ယၢမ်းဝႃႈ ၸႃႉမီးတိတ်းၸွင်ႇၼႆႉ။ လူမ်းၽတ်ႉပွၵ်ႈၼႆႉ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ၵူႈပီတႄႉ ဢမ်ႇႁႅင်းတၢၼ်ႇၼႆႉသေပွၵ်ႈ။ ၵူၼ်းဝၢၼ်ႈၶဝ်ဝႃႈ ပေႃးၼပ်ႉၵေႃႈ လႆႈဝႃႈလၢႆသိပ်းပီယဝ်ႉ ဢမ်ႇယၢမ်ႈၺႃးသေပွၵ်ႈၼႆၶႃႈဢေႃႈ။ ဢေႃႈ ႁဝ်းဝႃႈ သင်ဝႃႈ မၼ်းယူႇတီႈဢၼ်ၼၼ်ႉၼေႃႈၶႃႈ ႁဝ်းဝႃႈ မၼ်းပဵၼ်ပွတ်းၵႂႃႇ သင်ဝႃႈ ၵူဝ်ပဵၼ်မႃးထႅင်ႈၼႆ တၢင်းပဵၼ်ယၵ်ႉယၵ်ႉသင်သင် သင်ၼၼ်ႉၵေႃႈ လႆႈမီးလူဝ်ႇမီးမတ်ႉ မီးသင်ၶိုၼ်း ႁဝ်းဝႃႈၵၼ်လႆႈ ဢၢပ်ႈတီႈမေႃယုၵ်ႉလႆႈသင်လႆႈၼႆၵေႃႈ ႁႂ်ႈမီးလုမ်းလႃးၶိုၼ်း ႁင်းၽႂ်မၼ်းၼႆၶႃႈၼေႃႈ။ ဢထိၵႃႈတႄႉ ပေႃးႁိူၼ်းတႄႉၵေႃႈ ၶႃႈမႃးၵေႃႈ တႃႇၵျွင်းသြႃႇႁေ တႃႇၵျွင်းမုၼ်ၸဝ်ႈၼႆၶႃႈၼႆႉ ပေႃးမီးၸႂ်ၸေႇတၼႃႇ ႁႂ်ႈၽွမ်ႉၵၼ်လူႇတၢၼ်းၸွႆႈထႅမ်မႃးၼႆၶႃႈ။